မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 18 လိူၼ်မေႇ ပီ 2023 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵူၼ်းၼုမ်ႇတႆး ၽၼ်းတႅင်းၵၼ်လူႉတၢႆ ၺႃးပလိၵ်ႈထႆးတီႉၺွပ်းႁူၵ်းၵေႃႉ ၼႆၼၼ်ႉသေ တေမႃးသိုပ်ႇလူဢၢၼ်ႇၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ၵူၼ်းၼုမ်ႇတႆး ၸိူဝ်းယူႇသဝ်းၼႂ်းၵဵင်းမႂ်ႇ ၸိုင်ႈထႆး ပေႃႉထုပ်ႉၽၼ်းတႅင်းၵၼ် ထိုင်တီႈလူႉတၢႆၵေႃႉၼိုင်ႈလႄႈ ၺႃးပလိၵ်ႈထႆးတီႉၺွပ်းၵုမ်းၶင်တူဝ်ဝႆႉႁူၵ်းၵေႃႉ။ ဝၼ်းထီႉ 16 လိူၼ်ထူၼ်ႈ 5 ပီ 2023 ၼႆႉ ၸဝ်ႈၼႃႈတီႈထႆး တီႉၺွပ်းလႆႈၵူၼ်းၼုမ်ႇတႆးႁူၵ်းၵေႃႉ ဢၼ်ပေႃႉထုပ်ႉၽၼ်းတႅင်းၼုမ်ႇၸၢႆးတႆးသၢမ်ၵေႃႉသေ ထိုင်တီႈလူႉတၢႆၵေႃႉၼိုင်ႈ။ ပိူင်ပဵၼ်လွင်ႈၶႃႈႁႅမ်ၵၼ်ၼႆႉ ပဵၼ်ၵႂႃႇတီႈႁိမ်းၶူဝ်ၶၢမ်ႈၼမ်ႉပိင်း တႃႈဝၢင်းသီႇ မူႇထီႉ 1 ဢိူင်ႇသူမ်ႈမႄႈၶႃႈ ဝဵင်းႁၢင်တူင်ႈ ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး။ သိုဝ်ႇၶၢဝ်ႇၶျဵင်းမႆႇၼိဝ်း ဢွၵ်ႇဝႆႉဝႃႈ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 5 ပီ 2023 ယၢမ်းႁူဝ်ၼႂ်ၸဝ်ႉ 4 မူင်းပၢႆ ၵူၼ်းၼုမ်ႇသၢမ်ၵေႃႉ မိူဝ်ႈတေပွၵ်ႈၶိုၼ်းႁွင်ႈသဝ်း တီႈဝၢၼ်ႈၵႃႇ ဢိူင်ႇၶုၼ်ၶူင်း ဝဵင်းႁၢင်တူင်ႈ ၵဵင်းမႂ်ႇ ၵွၼ်ႇပႆႇထိုင်ၼၼ်ႉ ပမ်ႉၼမ်ႉမၼ်းၼၼ်ႉ ၼမ်ႉမၼ်းမူတ်းလႄႈ လႆလူင်းဢီးလူတ်ႉၶိူင်ႈ။ မိူဝ်ႈထိုင်တီႈၶူဝ်ၼမ်ႉမႄႈပိင်း တႃႈဝၢင်းသီႇၼၼ်ႉ မီးၵူၼ်းၼုမ်ႇတႆးႁူၵ်းၵေႃႉ ၶီႇလူတ်ႉၶိူင်ႈမႃးၸွမ်းတၢင်းလင် ႁူမ်ႈၵၼ်ပိတ်ႉထိပ်ႇၽၼ်းတႅင်းသေ လႅၼ်ႈပၢႆႈၵႂႃႇ။ ၼုမ်ႇၸၢႆးဢၼ်ၺႃးပေႃႉထုပ်ႉၽၼ်းတႅင်းသၢမ်ၵေႃႉၼႆႉ မၢတ်ႇၸဵပ်းႁၢဝ်ႈႁႅင်း ၼႂ်းၼၼ်ႉၵေႃႈ ပဵၼ်ၸၢႆးၶိူဝ်း ဢႃႇယု 26 ပီ ၵွၵ်းႁူဝ်မၢတ်ႇၸဵပ်းႁၢဝ်ႈႁႅင်းသေ လူႉတၢႆတီႈႁူင်းယႃႁၢင်တူင်ႈ ၵဵင်းမႂ်ႇၼႆယဝ်ႉ။ ဝၢႆးၼၼ်ႉ ထိုင်မႃးဝၼ်းထီႉ 16 လိူၼ်ထူၼ်ႈ 5 ပီ 2023 ၼႆႉ ၸဝ်ႈၼႃႈတီႈထႆး လူင်းပိုၼ်ႉတီႈၵူတ်ႇထတ်းသေ ၸင်ႇတီႉၺွပ်းလႆႈၵူၼ်းၼုမ်ႇၸိူဝ်းပူၼ်ႉပႅၼ်ၽၼ်းတႅင်းႁူၵ်းၵေႃႉ ပဵၼ်ၸၢႆးသႅင် ၸၢႆးသၢၼ်းလိင်ႇ ၸၢႆးၸွမ် ၸၢႆးသူၺ်ႇ ၸၢႆးၶိူဝ်း လႄႈ ၸၢႆးသုင်းလူႇ တင်းမူတ်းသႅၼ်း ဢႃႇယုၸမ် 20 ပီ လိူဝ်ၼၼ်ႉ ယိုတ်းသိမ်းလႆႈပႃး ၶိူင်ႈမႆႉၶိူင်ႈမိုဝ်းတင်းၼမ်။ ၵူၼ်းဝၢၼ်ႈၸိူဝ်းယူႇႁိမ်းဢွင်ႈတီႈၵူၼ်းၼုမ်ႇၽိတ်းၵၼ်ၼႆႉ တိူင်ႇလၢတ်ႈတီႈၸဝ်ႈၼႃႈတီႈထႆးဝႆႉဝႃႈ မီးၼုမ်ႇယိင်းၼုမ်ႇၸၢႆး ၵူၼ်းတႆးၸုမ်းၼိုင်ႈ ၵႆႉၶီႇလူတ်ႉၶိူင်ႈ ပႃးၶွၼ်ႉပႃးလႅဝ်းသေ မႃးဢူၼ်ႇဢၼ်မဝ်းမႄး ၸွမ်းတႃႈၸွမ်းတၢင်း ဢမ်ႇမီးၽႂ်ႁတ်းႁႄႉႁၢမ်ႈလႄႈ ႁႂ်ႈၸဝ်ႈၼႃႈတီႈဢဝ်ပုၼ်ႈၽွၼ်းပၼ် ဝႃႈၼႆဝႆႉ။ မိူဝ်ႈၶမ်ႈၶိုၼ်းဝၼ်းထီႉ 6 လိူၼ်ထူၼ်ႈ 5 ပီ 2023 ၼၼ်ႉၵေႃႈ ၵူၼ်းၼုမ်ႇတႆးၸုမ်းၼိုင်ႈ ၽိတ်းမေႃးၵၼ်သေ ထိုင်တီႈဢဝ်ၽႃႉဢဝ်မိတ်ႈလမ်းၽၼ်းၵၼ် တီႈၽၵ်းတူတႃႈပႄး ၼႂ်းၵၢင်ဝဵင်းၵဵင်းမႂ်ႇ မီးၵူၼ်းမၢတ်ႇၸဵပ်းသီႇၵေႃႉသေ လႅၼ်ႈပၢႆႈလွတ်ႈၵႂႃႇ ၵမ်ႈၽွင်ႈ ဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငၢဝ်းၶၢဝ်ႇဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ သျၢၼ်းၼိဝ်းသေ လိုၼ်းသုတ်းၼႆႉတႄႉၵေႃႈ သင်ဝႃႈပီႈၼွင်ႉၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။